မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆၶႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈထီႉ 73 ၼႆၶႃႈၼေႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင် ဢ ဢႃပွတ်း ၵ ၽႅတ်ႈ ၼႆၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ၼႆၶႃႈ။ ဢေႃႈ ဢၢင်ႇ သရဢႃ ၵေႃၵႆႇ ၼႆၶႃႈၼေႃႈ။ ၵေႃႈ ဢ ဢႃပွတ်း ၵ ၽႅတ်ႈ ဢၢၵ်ႇ ၼႆၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ဢၢၵ်ႇ ၼႆၶႃႈ။ ဢ ဢႃပွတ်း ၵ ၽႅတ်ႈ ယၵ်း ၶႃႈၼေႃႈ။ ယၵ်း ဢၢၵ်ႇ ၼႆ မိူၼ်ၵၼ်ၶႃႈၼေႃႈ။ ပေႃးမၼ်းပဵၼ်တူဝ်သဵင်သၼ်ႉ သဵင်ပွတ်းၼႆ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင်ယၵ်းၼႆႉၼႆ တေဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ယၵ်း ဢၢၵ်ႇ ၼႆၶႃႈ။ ဢ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ဢၢၵ်ႈ ၼႆၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ဢၢၵ်ႈ ၼႆၶႃႈ။ ဢ ဢႃပွတ်း ၵ ၽႅတ်ႈ ၸမ်ႈၼႃႈ ဢၢၵ်း ၼႆၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ၸမ်ႈၼႃႈ ဢၢၵ်း ၼႆၶႃႈ။ ဢ ဢႃပွတ်း ၵ ၽႅတ်ႈ ၸမ်ႈတႂ်ႈ ဢၢၵ်ႇ ၼႆၶႃႈၼေႃႈ။ ဢ ဢႃပွတ်း ၵ ၽႅတ်ႈ ၸမ်ႈတႂ်ႈ ဢၢၵ်ႇ ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင်ယၵ်းၶိုၼ်ႈၼႆၶႃႈၼေႃႈ။ ပေႃးယၵ်းၶိုၼ်ႈတႄႉၵေႃႈ မၼ်းၵေႃႈတေသႂ်ႇလႆႈတီႈပဵၼ်တူဝ်သဵင်ယၢဝ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈတူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၼႆၶႃႈၼေႃႈ။ ၵေႃႈပဵၼ် ဢ ဢႃပွတ်း ၵ ၽႅတ်ႈ ဢၢၵ်ႇ ၼႆၶႃႈၼေႃႈ။ တူဝ်သဵင်ပဝ်ႇၵေႃႈဝႃႈ ဢၢၵ်ႇ ၼႆၶႃႈ။ ယၵ်းၵေႃႈ ဢၢၵ်ႇ ၼႆၶႃႈၼေႃႈ။ ယၵ်းၸမ်ႈ ဢၢၵ်ႈ၊ ၸမ်ႈၼႃႈ ဢၢၵ်း၊ ၸမ်ႈတႂ်ႈ ဢၢၵ်ႉ ၼႆၶႃႈၼေႃႈ။ ဢၢၵ်ႇ ဢၢၵ်ႈ ဢၢၵ်း ဢၢၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈသွၼ်ထီႉ 73 ၼႆၶႃႈၼေႃႈ ႁဝ်းမႃးတူၺ်းၶႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆၶႃႈၼေႃႈ။ ၸ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၸၢၵ်ႈ ၼႆၶႃႈၼေႃႈ။ ၸ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၸၢၵ်ႈ ၼႆၶႃႈၼေႃႈ။ ပေႃးမႃးတူၺ်းၵေႃႈ ၸ ဢႃပွတ်း ၵ ၽႅတ်ႈ ၸၢၵ်ႇ ယၵ်းၸမ်ႈ ၸၢၵ်ႈ ၼႆၶႃႈၼေႃႈ။ ယ ဢေတၢင်ႇ ပ ၽႅတ်ႈ ၸမ်ႈတႂ်ႈ ယဵပ်ႉ ၼႆၶႃႈ။ ယ ဢေတၢင်ႇ ပ ၽႅတ်ႈ ၸမ်ႈတႂ်ႈ ယဵပ်ႉ ၼႆၶႃႈ။ ၵေႃႈဢၢၼ်ႇဝႃႈ ၸၢၵ်ႈယဵပ်ႉ ၼႆၶႃႈၼေႃႈ။ ၸၢၵ်ႈယဵပ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ ၸၢၵ်ႈၵေႃႈ မီးတီႈပွင်ႇပဵၼ် เครื่องเย็บผ้า ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ เครื่องจักรเย็บผ้า ၼႆၵေႃႈလႆႈၶႃႈၼေႃႈ။ จักรเย็บผ้า ၼႆၶႃႈ။ မီးပႃးတူဝ်ယၢင်ႇၸွမ်းၶႃႈ။ ၶ တိုတ်ႉသွင် ဝ ၽႅတ်ႈ ၶူဝ် ၼႆၶႃႈၼေႃႈ။ ၶ တိုတ်ႉသွင် ဝ ၽႅတ်ႈ ၶူဝ် ၼႆၵေႃႈ မီးတီႈပွင်ႇလၢႆလၢႆမဵဝ်းၶႃႈၼေႃႈ။ ၸိူင်ႉၼင်ႇဝႃႈ ၶူဝ်တႆႇ ၶႂ်ႈ ၶူဝ် ၼႆၶႃႈၼေႃႈ။ ၵူၺ်းၵႃႈ ၸမ်ႈၼႃႈၵေႃႈပဵၼ် ၶူဝ်း ၼႆၶႃႈၼေႃႈ။ ၶ တိုတ်ႉသွင် ဝ ၽႅတ်ႈ ၶူဝ် ၸမ်ႈၼႃႈ ၶူဝ်း ၼႆၶႃႈ။ ၽ ဢႃပွတ်း ၵ ၽႅတ်ႈ ယၵ်း ၽၢၵ်ႇ ၼႆၶႃႈၼေႃႈ။ ၽ ဢႃပွတ်း ၵ ၽႅတ်ႈ ယၵ်း ၽၢၵ်ႇ ၼႆၶႃႈ။ ၶူဝ်းၽၢၵ်ႇ ၼႆၶႃႈၼေႃႈ။ ၶူဝ်းၽၢၵ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ်ၶွင်တွၼ်ႈၶွင်ၽၢၵ်ႇ ဢမ်ႇၼၼ်ၵေႃႈပဵၼ်ၶွင်ၽၢၵ်ႇ ၼႆၶႃႈၼေႃႈ။ ႁ ၶႂႃ ႁႃ ယၵ်းၸမ်ႈ ႁႃႈ ၼႆၶႃႈၼေႃႈ။ ႁ ၶႂႃ ႁႃ ယၵ်းၸမ်ႈ ႁႃႈ။ ပ ဢႃပွတ်း ၵ ၽႅတ်ႈ ယၵ်း ပၢၵ်ႇ ၼႆၶႃႈၼေႃႈ။ ဢၢၼ်ႇဝႃႈ ႁႃႈပၢၵ်ႇ ၼႆၶႃႈ။ 500 တူဝ်ၼႆႉၵေႃႈ 500 ၼႆၶႃႈၼေႃႈ။ ႁႃႈၵေႃႈ ၼိုင်ႈ သွင် သၢမ် သီႇ ႁႃႈ ၼႆၶႃႈၼေႃႈ။ တွၼ်ႈတႃႇၵမ်းဝႃႈ ပၢၵ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ႁွႆႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ 100 200 300 400 500 ၼႆၵေႃႈ 100 200 300 400 500 ၼႆၶႃႈၼေႃႈ။ ၵူၺ်းၵႃႈ ၵမ်းဝႃႈ ဝၢတ်ႇ တူဝ်ၼႆႉၵေႃႈ ပေႃးတေသႂ်ႇၼႆၵေႃႈ 500 ပျႃး ၼႆၶႃႈၼေႃႈ။ 1 ပျႃးၵေႃႈ ပွင်ႇဝႃႈ 1 ဝၢတ်ႇ ၼႆၶႃႈၼေႃႈ။ ဢ မ ၽႅတ်ႈ ဢမ် ယၵ်း ဢမ်ႇ ၼႆၶႃႈ။ ဢ မ ၽႅတ်ႈ ဢမ် ယၵ်း ဢမ်ႇ ၶႃႈၼေႃႈ။ ဢ မ ၽႅတ်ႈ ဢမ် ယၵ်း ဢမ်ႇ ၼႆၶႃႈ။ င ဢႃပွတ်း ၵ ၽႅတ်ႈ ယၵ်းၸမ်ႈ ငၢၵ်ႈ ၼႆၶႃႈၼေႃႈ။ င ဢႃပွတ်း ၵ ၽႅတ်ႈ ယၵ်းၸမ်ႈ ငၢၵ်ႈ ၼႆၶႃႈ။ ဢမ်ႇငၢၵ်ႈ ၼႆၶႃႈၼေႃႈ။ ဢမ်ႇငၢၵ်ႈ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่แหว่ออก ဢမ်ႇၼၼ်ၵေႃႈ ไม่ง้าง ၼႆၶႃႈၼေႃႈ။ ไม่ง้างออก ၼႆၶႃႈၼေႃႈ။ ၸိူင်ႉၼင်ႇ မၼ်းဢမ်ႇပိုတ်ႇၶိုၼ်ႈ မၼ်းဢမ်ႇငၢၵ်ႈ ဢမ်ႇငေႃး ၼႆၶႃႈၼေႃႈ။ မၼ်းဢမ်ႇငၢၵ်ႈ ၼႆၶႃႈ။ တ ဢႃပွတ်း ၵ ၽႅတ်ႈ ယၵ်း တၢၵ်ႇ ၼႆၶႃႈၼေႃႈ။ တ ဢႃပွတ်း ၵ ၽႅတ်ႈ ယၵ်း တၢၵ်ႇ ၼႆၶႃႈ။ ၽ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၽၢၵ်ႈ ၼႆၶႃႈၼေႃႈ။ ၽ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၽၢၵ်ႈ ၼႆၶႃႈၼေႃႈ။ ၵေႃႈပဵၼ် တၢၵ်ႇၽၢၵ်ႈ ၼႆၶႃႈၼေႃႈ။ တၢၵ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ႁဝ်းတၢၵ်ႇၶႃႈၼေႃႈ။ ၽၢၵ်ႈၵေႃႈ ၸိူင်ႉၼင်ႇပဵၼ် ฟาก ไม้ไผ่ ၼႆၶႃႈၼေႃႈ။ ၼႆၶႃႈ မီးပႃးတူဝ်ယၢင်ႇမၼ်းၸွမ်းၶႃႈၼေႃႈ။ တီႈႁဝ်းဢဝ်မႆႉၽႆႇသေလႄႈ ႁဝ်းမႃးသပ်းသပ်း ႁႂ်ႈမၼ်းပဵၼ်ၽၢၵ်ႈ ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ တၢၵ်ႇၽၢၵ်ႈ ၼႆၶႃႈၼေႃႈ။ ႁ ဝ ၽႅတ်ႈ ႁဝ် ၸမ်ႈၼႃႈ ႁဝ်း ဢေ သႂ်ႇ တ တေ ၼႆၶႃႈ။ ၵ ၵွႆႉ တႂ်ႈ ၶႂႃ ၵႂႃ ယၵ်း ၵႂႃႇ ၼႆၶႃႈၼေႃႈ။ သ တိုတ်ႉ တၢင်ႇ ဝ ၽႅတ်ႈ သိုဝ် ၸမ်ႈတႂ်ႈ သိုဝ်ႉ ၼႆၶႃႈ။ ၸ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၸၢၵ်ႈ ၼႆၶႃႈၼေႃႈ။ ႁဝ်းတေၵႂႃႇသိုဝ်ႉၸၢၵ်ႈ ၼႆၶႃႈ။ ႁဝ်းၵေႃႈ မီးပွင်ႇဝႃႈ ႁဝ်းတေၶႃႈၼေႃႈ၊ ၵႂႃႇသိုဝ်ႉၸၢၵ်ႈ ၼႆၶႃႈ။ ႁဝ်းၵေႃႈ ပွင်ႇဝႃႈ เรา ၶႃႈၼေႃႈ၊ တေၵေႃႈ ပွင်ႇဝႃႈ จะ၊ ၵႂႃႇၵေႃႈ ပွင်ႇဝႃႈ ไป ၶႃႈၼေႃႈ၊ သိုဝ်ႉၸၢၵ်ႈၵေႃႈ ပွင်ႇဝႃႈ เราจะไปซื้อเครื่องจักร မၼ်းၵေႃႈ เครื่องเย็บ ၼႆၵေႃႈလႆႈၶႃႈၼေႃႈ။ ပ ဢေတၢင်ႇ ၼ ၽႅတ်ႈ ပဵၼ် ၼႆၶႃႈ။ တ ၶျႃး တႃ ယၵ်း တႃႇ၊ လ ဝ ႁွႆႈ င ၽႅတ်ႈ ယၵ်းၸမ်ႈ လွင်ႈ ၼႆၶႃႈၼေႃႈ။ မ ဢႃပွတ်း ၵ ၽႅတ်ႈ ယၵ်းၸမ်ႈ မၢၵ်ႈ ၼႆၶႃႈ။ မ တၢင်ႇၶၢတ်ႈၵႅၼ် မီ ၸမ်ႈၼႃႈ မီး ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ပဵၼ်တႃႇလွင်ႈမၢၵ်ႈမီး ၼႆၶႃႈ။ ပဵၼ်တႃႇ တူဝ်ၼႆႉ ပွင်ႇဝႃႈ เป็นเพื่อ ဢမ်ႇၼၼ်ၵေႃႈ สำหรับ เป็นเพื่อ ဢမ်ႇၼၼ်ၵေႃႈ สำหรับ ၼႆၶႃႈၼေႃႈ။ ၵေႃႈ လွင်ႈမၢၵ်ႈမီးၵေႃႈ ပွင်ႇဝႃႈ เกี่ยวกับรวย ความร่ำรวย ၼႆၶႃႈၼေႃႈ။ ၵေႃႈ ပဵၼ်တႃႇလွင်ႈမၢၵ်ႈမီး ၼႆၶႃႈ။ ဢေသႂ်ႇ တ တေ၊ ၽ ဢႃပွတ်း ၵ ၽႅတ်ႈ ယၵ်း ၽၢၵ်ႇ ၼႆၶႃႈၼေႃႈ။ တ ဝ ႁွႆႈ ၼ ၽႅတ်ႈ ယၵ်းၸမ်ႈ တွၼ်ႈ ၼႆၶႃႈ။ သ တိုတ်ႉသွင် သူ၊ ဢ တိုတ်ႉသွင် တၢင်ႇ၊ ဝ ၽႅတ်ႈ ဢိူဝ် ယၵ်းၸမ်ႈ ဢိူဝ်ႈ ၼႆၶႃႈၼေႃႈ။ ၵေႃႈပဵၼ် တေၽၢၵ်ႇတွၼ်ႈသူဢိူဝ်ႈ ၼႆၶႃႈၼေႃႈ။ တေၽၢၵ်ႇတွၼ်ႈသူဢိူဝ်ႈ ၼႆၵေႃႈ မီးတီႈပွင်ႇဝႃႈ တေၵေႃႈ ပွင်ႇဝႃႈ จะ ၶႃႈၼေႃႈ။ ၽၢၵ်ႇတွၼ်ႈၵေႃႈ ၸိူင်ႉၼင်ႇဝႃႈ เอามาเป็นของขวัญ ၼၼ်ႉၶႃႈၼေႃႈ၊ เอามาฝาก ၼႆၵေႃႈလႆႈၶႃႈၼေႃႈ။ သူ ၼႆၵေႃႈ ပွင်ႇဝႃႈ คุณ ၼႆၵေႃႈလႆႈၶႃႈၼေႃႈ။ တေၽၢၵ်ႇတွၼ်ႈသူဢိူဝ်ႈ ၼႆၶႃႈ။ ၵ တိုတ်ႉသွင် ၵူ ယၵ်းၸမ်ႈ ၵူႈ ၼႆၶႃႈၼေႃႈ။ ယ ၶျႃး ယႃ၊ မ ဢႃပွတ်း ၵ ၽႅတ်ႈ ယၵ်း မၢၵ်ႇ ၼႆၶႃႈ။ ဝ ၵႆႇၶိုၼ်း ၸမ်ႈတႂ်ႈ မႆႉ၊ တ ၶျႃး တႃ ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ၵူႈယႃမၢၵ်ႇဝႆႉတႃႉ ၼႆၶႃႈ။ ၵေႃႈ ပေႃးမႃးတူၺ်းၼႆၵေႃႈ ၵူႈ တူဝ်ၼႆႉ ပွင်ႇဝႃႈ ႁဝ်းၵဵပ်း ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ เก็บ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ယႃမၢၵ်ႇၵေႃႈ ၸိူင်ႉၼင်ႇဝႃႈ ပဵၼ်ယႃတီႈႁဝ်းဢဝ်ဝႆႉသႂ်ႇတူၼ်ႈမႆႉတူၼ်ႈတွၵ်ႇၶႃႈၼႃႇ၊ ပဵၼ်ယႃမၢၵ်ႇ ပဵၼ်မၢၵ်ႇၼႆၶႃႈၼႃႇ၊ ပဵၼ်ယႃၼႆၶႃႈၼႃႇ၊ ပဵၼ်မဵတ်ႉ ပဵၼ်မဵတ်ႉ ယႃမၢၵ်ႇၶၢဝ် ၸိူင်ႉၼၼ်ၶႃႈၼႃႇ၊ ပိူၼ်ႈႁွင်ႉဝႃႈ ၵူႈယႃၼႆၶႃႈ။ ၵူႈ တူဝ်ၼႆႉၵေႃႈ မၼ်းၸိူင်ႉၼင်ႇဝႃႈ ႁဝ်းဢဝ်ၵႂႃႇတၢၵ်ႇဝႆႉၼႆၶႃႈၼႃႇ၊ ၸိူင်ႉၼင်ႇဝႃႈ เก็บปุยไว้ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းဢဝ်ၵႂႃႇတၢၵ်ႇဝႆႉ ဢမ်ႇၼၼ်ၵေႃႈ မၼ်းယူႇၼႂ်းၵၢင်ပၢင်ႇၼႆၶႃႈၼေႃႈ၊ ႁႂ်ႈၵဵပ်းဝႆႉၼႆၶႃႈၼေႃႈ။ လ ဢႃပွတ်း ၵ ၽႅတ်ႈ ယၵ်းၸမ်ႈ လၢၵ်ႈ၊ ၽ ဢႃပွတ်း ၵ ၽႅတ်ႈ ယၵ်းၸမ်ႈ ၽၢၵ်ႇ၊ တ ဢႃပွတ်း ၵ ၽႅတ်ႈ ယၵ်း တၢၵ်ႇ၊ ဢေသႂ်ႇ သ သေ၊ ဢႄသႂ်ႇ လ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ဢၢၼ်ႇဝႃႈ လၢၵ်ႈၽၢၵ်ႇတၢၵ်ႇသေလႄႈ ၼႆၶႃႈၼေႃႈ။ လၢၵ်ႈ တူဝ်ၼႆႉ ပွင်ႇဝႃႈ ลาก ၶႃႈၼေႃႈ၊ ၽၢၵ်ႇၵေႃႈ ပွင်ႇဝႃႈ ฝาก ၼႆၶႃႈၼေႃႈ။ တၢၵ်ႇၵေႃႈ ပွင်ႇဝႃႈ เอาไปตาก ลากฟากไม้ไผ่ ၼႆၶႃႈၼေႃႈ၊ เอาไปตาก ၼႆၵေႃႈလႆႈၶႃႈၼေႃႈ။ ၼႆႉပဵၼ် ၵေႃႇၵႆႇ သၵူတ်ႇၶႃႈၼေႃႈ၊ ลากฟาก ၼႆၶႃႈ။ ဢဝ်ၶႃႈ ၵေႃႈၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ ၵေႃႈပဵၼ်တူဝ်သဵင် ၸၢၵ်ႈယဵပ်ႉ ၶူဝ်းၽၢၵ်ႇ ႁႃႈပၢၵ်ႇ ဢမ်ႇငၢၵ်ႈ တၢၵ်ႇၽၢၵ်ႈ။ ထႅင်ႈၵမ်းၼိုင်ႈၶႃႈၼေႃႈ။ ၸၢၵ်ႈယဵပ်ႉ ၶူဝ်းၽၢၵ်ႇ ႁႃႈပၢၵ်ႇ ဢမ်ႇငၢၵ်ႈ တၢၵ်ႇၽၢၵ်ႈ ၼႆၶႃႈ။ ႁဝ်းတေၵႂႃႇသိုဝ်ႉၸၢၵ်ႈ ပဵၼ်တႃႇလွင်ႈမၢၵ်ႈမီး တေၽၢၵ်ႇတွၼ်ႈသူဢိူဝ်ႈ ၵူႈယႃမၢၵ်ႇဝႆႉတႃႉ လၢၵ်ႈၽၢၵ်ႇတၢၵ်ႇသေလႄႈ ၼႆၶႃႈၼေႃႈ။ ႁဝ်းတေၵႂႃႇသိုဝ်ႉၸၢၵ်ႈ ပဵၼ်တႃႇလွင်ႈမၢၵ်ႈမီး တေၽၢၵ်ႇတွၼ်ႈသူဢိူဝ်ႈ ၵူႈယႃမၢၵ်ႇဝႆႉတႃႉ လၢၵ်ႈၽၢၵ်ႇတၢၵ်ႇသေလႄႈ ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈတီႈ 73 ၼႆၶႃႈ။ ၶွပ်ႈၸႂ်ယိၼ်းၸူမ်းၶႃႈၼေႃႈ တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ တီႈၵူတ်းတိတ်းတၢမ်းၵွင်ႈယူႇထုပ်ႉႁဝ်းၶႃႈ တီႈမီးၸိုဝ်ႈဝႃႈ တႆးဝိူဝ်းသျိၼ်း တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇၶႃႈၼေႃႈ လႆႈႁၼ်လွၵ်းလၢႆးၵၢၼ်သွၼ်လိၵ်ႈႁဝ်းၶႃႈၼႆ သင်ၸိူဝ်ႉဝႃႈမီးၽွၼ်းလီၼႆၵေႃႈ ၶႂ်ႈတိတ်းတၢမ်းၶႂ်ႈႁဵၼ်းၼႆၵေႃႈ ၵူတ်းတိတ်းတၢမ်းၼႂ်းၵွင်ႈယူႇထုပ်ႉႁဝ်းၶႃႈၶႃႈၼေႃႈ တီႈပဵၼ်တႆးဝိူဝ်းသျိၼ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈမီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ ၼႂ်းတႂ်ႈဝီႇတီႇဢူဝ်ႇၼႆႉၼႆၶႃႈ။ ဢေႃႈၶႃႈ မႂ်ႇသုင်ယိၼ်းၸူမ်းၶႃႈ။